မႂ်ႇသုင်ၶႃႈ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းပၢင်လိူၵ်ႈတင်ႈၼႆၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ပၢင်လိူၵ်ႈတင်ႈတႄႇယဝ်ႉၼႆၶႃႈၼေႃႈ။ ပၢင်လိူၵ်ႈတင်ႈတီႈၼႂ်းမိူင်းႁူမ်ႈတုမ်ပွၵ်ႈၵမ်းၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈၼေႃႈ ပိူၼ်ႈတေၸတ်းႁဵတ်း သၢမ်ပွၵ်ႈသၢမ်ၵမ်းၼႆၶႃႈ။ ပွၵ်ႈၵမ်းထီႉၼိုင်ႈၼႆႉ ပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၵေႃႈ မိူဝ်ႈၼႆႉၼႆၶႃႈဢေႃႈ။ ပွၵ်ႈၵမ်းထီႉသွင်သမ်ႉ တေၸတ်းႁဵတ်းၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2026၊ ပွၵ်ႈၵမ်းထီႉသၢမ်သမ်ႉ ပဵၼ်ဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၼႆၶႃႈ။ တွၼ်ႈတႃႇပွၵ်ႈၵမ်းႁႅၵ်ႈ ၼႂ်းဝၼ်းထီႉ 28 ၼႆႉၶႃႈၼေႃႈ ပိူၼ်ႈၼႆႉၵေႃႈ ပိုတ်ႇပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၸၢင်ႈၵႂႃႇတွတ်ႈၶႅပ်းၵၢင်ၸႂ် ၸဵမ်မိူဝ်ႈၵၢင်ၼႂ်ၸဝ်ႉ 6 မူင်းၵႂႃႇ တေႃႇပေႃးထိုင်ၵၢင်ၶမ်ႈ 6 မူင်း ဝႃႈၼႆၶႃႈဢေႃႈ။ ပၢင်လိူၵ်ႈတင်ႈႁွပ်ႈႁႅၵ်ႈၼႆႉၶႃႈ ၵေႃႈတေမီးယူႇ 102 ၶဵတ်ႇလိူၵ်ႈတင်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၵေႃႈ မီးၽူႈသိုဝ်ႇၶၢဝ်ႇ ၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူင်ႉၼႆၶႃႈၼေႃႈ ပိူၼ်ႈၵေႃႈ ႁွတ်ႈထိုင်မႃးတီႈၼႂ်းမိူင်းႁူမ်ႈတုမ်သေၵေႃႈ ပိူဝ်ႈတႃႇမႃးပၵ်းတႃတူၺ်းလႄႈ ႁဵတ်းၶၢဝ်ႇၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈၼႆႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမႃးထၢမ်ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ မၢင်ၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ၸွင်ႇႁဝ်းၶႃႈ ၵိုင်ႇလီလႆႈၵႂႃႇတွတ်ႈၶႅပ်းၵၢင်ၸႂ် ၵႂႃႇပၼ်သဵင်ယူႇႁႃႉ လႄႈၸိူင်ႉၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၸွမ်းၼင်ႇတီႈၶႃႈႁဝ်းလႆႈထွမ်ႇ ၽူႈႁူႉၽူႈႁၼ်ၶဝ်ထတ်းသၢင်တႄႉၵေႃႈ ၶဝ်လၢတ်ႈဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉ သင်ၸိူဝ်ႉၼင်ႇဝႃႈ မီးမႃးပၢင်လိူၵ်ႈတင်ႈတႄႉၵေႃႈ ႁၼ်ထိုင်ဝႃႈ မၼ်းတေၸၢင်ႈလီလိူဝ်သေမိူဝ်ႈဢၼ်ဢမ်ႇပႆႇမီးပၢင်လိူၵ်ႈတင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸွင်ႇၵိုင်ႇလီလႆႈၵႂႃႇတွတ်ႈၶႅပ်းၵၢင်ၸႂ်ၼႆၼၼ်ႉတႄႉၵေႃႈ ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ တူၺ်းၼႂ်းငဝ်းလၢႆးပိုၼ်ႉတီႈ ၽႂ်မၼ်းၼႆႉ တေလီလိူဝ်သေပိူၼ်ႈၼႆၶႃႈ။ ႁဵတ်းသင်လႄႈဝႃႈၼၼ်ၼႆ မၢင်ပိုၼ်ႉတီႈၼႆႉ ပိူၼ်ႈၵေႃႈဢမ်ႇဝႃႈသင်ၶႃႈၼေႃႈ၊ ပိူၼ်ႈၵေႃႈၵမ်ႉထႅမ်ပၼ်ႁႅင်း ပၼ်လွင်ႈလွတ်ႈလႅဝ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇတွတ်ႈၶႅပ်းၵၢင်ၸႂ် ၸိူင်ႉၼႆမၼ်းၵေႃႈမီးယူႇ။ ၵူၺ်းၵႃႈဝႃႈ မၢင်ပိုၼ်ႉတီႈၼႆႉ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇႁႃႉ ၸုမ်းလုၵ်ႉၽိုၼ်ႉႁႃႉၼႆ ပိူၼ်ႈၵေႃႈမႃးပၼ်ၾၢင်ႉၵူၼ်းမိူင်းဝႃႈ ယႃႇပေၵႂႃႇလႄႈ ႁဵတ်းၸိူင်ႉၼႆၵေႃႈ မၼ်းသမ်ႉမီးၼၼ်ႉၶႃႈၼႃႇၼေႃႈ။ ဢေႃႈ ၵိုင်ႇလီၵႂႃႇႁႃႉ ဢမ်ႇၵိုင်ႇလီၵႂႃႇတႄႉၵေႃႈ ပီႈၼွင်ႉၶႃႈၵေႃႈ တူၺ်းငဝ်းလၢႆးၼႂ်းပိုၼ်ႉတီႈတူဝ်ၸဝ်ႈၵဝ်ႇသေ ၵပ်းၶိုင်ႁဵတ်းသၢင်ႈၵႂႃႇၶႃႈလႃႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉပဵၼ်တီႈမျႃႉဝတီႇ ႁဵတ်းၸိူင်ႉၼႆၶႃႈၼႆႉၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 19 မိၼိတ်ႉၼၼ်ႉၶႃႈ ၵေႃႈလႆႈမီးလွင်ႈၵိူတ်ႇၶိုၼ်ႈပိူင်ပဵၼ်ၶႃႈၼႃႇ။ တရူၼ်းၼႆႉၶႃႈ ၵေႃႈမီးလွင်ႈပွႆႇမၢၵ်ႇတီႈႁွင်ႈၵၢၼ်ပႃႇတီႇသၢင်ႇသီႈၼေႃႈ ပႃႇတီႇသၢင်ႇသီႈ ဢၼ်မီးဝႆႉယူႇတီႈမူႇထီႉ 4 ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်းဝၢၼ်ႈလိမ်းမူၺ်း ဢိူင်ႇထႃႈသၢႆရူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁဵတ်းၼႆၶႃႈဢေႃႈ။ လုၵ်ႈထီႉသွင်ၼႆႉသမ်ႉၼႆ ၶဝ်ပွႆႇတီႈႁိမ်းႁွမ်းႁူင်းလိူၵ်ႈတင်ႈ ဢၼ်ၸမ်ၸမ်ႁူင်းႁဵၼ်း တီႈၼႂ်းဝဵင်းမျႃႉဝတီႇ မူႇထီႉ 4။ ပေႃးယဝ်ႉၵေႃႈ ပိုၼ်ႉတီႈထီႉသၢမ်သမ်ႉ ပွႆႇတီႈႁိမ်းႁွမ်းႁူင်းလိူၵ်ႈတင်ႈ ၸမ်ၸမ်ၵၼ်တင်းပွၼ်ႇၵႃႇသီႇၼူဝ်ႇ တီႈၼႂ်းဝဵင်းမျႃႉဝတီႇၼႆၶႃႈၼေႃႈ မျႃႉဝတီႇ ၶွမ်ႇပလႅၵ်ႉသ် ၼႆၶႃႈဢေႃႈ။ လွင်ႈပွႆႇမၢၵ်ႇၼႂ်းပွၵ်ႈၵမ်းၼႆႉၼႆႉၵေႃႈ ယင်းဢမ်ႇပႆႇမီးၽူႈလႂ်ၽႂ်မႃးပိုၼ်ၽၢဝ်ႇဝႃႈ ပဵၼ်ၽူႈလႂ်ၽႂ်ႁဵတ်းၼၼ်ႉၶႃႈၼႃႇ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈဝႃႈ ပဵၼ်ၼမ်ႉမိုဝ်းၶွင်သိုၵ်းယၢင်း KNU ၶဝ်ႁဵတ်းၼႆဢေႃႈ။ ၶဝ်တႄႉၵေႃႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈ။ တွၼ်ႈတႃႇလွင်ႈလူႉသုမ်း လွင်ႈလူႉလွင်ႈၵွႆ ယွၼ်ႉပိူဝ်ႈမၢၵ်ႇၼႂ်းပွၵ်ႈၵမ်းၼႆႉတႄႉၵေႃႈ မီးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လႄႈ ႁွင်ႈၵၢၼ်ပႃႇတီႇသၢင်ႇသီႈၼေႃႈ ႁူမ်ႈပႃးထိုင်ႁူင်းလိူၵ်ႈတင်ႈ လႄႈ ၸိူဝ်းၼႆႉၵေႃႈ လႆႈႁပ်ႉလွင်ႈလူႉသုမ်းလူႉၵွႆၽွင်ႈယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းမၢတ်ႇၸဵပ်း လႄႈ ၵူၼ်းလူႉသဵင်ႈတႄႉၵေႃႈ ဢမ်ႇလႆႈႁူႉပႃးၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈ လႄႈ တင်းတပ်ႉ BGF ၶႃႈၼေႃႈ ၵေႃႈလႆႈၶဵင်ႈၶႅင်ၵူတ်ႇထတ်းၼႂ်းပိုၼ်ႉတီႈ ဝႃႈႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈ ၼႆႉၵေႃႈပဵၼ်ငဝ်းလၢႆး တီႈၼႂ်းမိူင်းႁူမ်ႈတုမ်ဝႃႈၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။